မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 5 လိူၼ်ထူၼ်ႈ 6 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႇႁဝ်းၶႃႈ မႃးထွမ်ႇတူၺ်းငဝ်းလၢႆးႁႅင်းၵၢၼ်ၼႆၶႃႈၼေႃႈ ၵူၼ်းၵႂႃႇႁဵတ်းၵၢၼ်မိူင်းထႆး။ ပေႃးယဝ်ႉၵေႃႈ ၶၢဝ်ႇသၢႆမွၵ်ႇႁွမ်ၶႃႈၼေႃႈ တေမႃးဢုပ်ႇမႃးလၢတ်ႈ မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ ဝႃႈ ၽဝၸၢတ်ႈပၢၼ်ၵူၼ်း တီႈဢၼ်ပိူၼ်ႈၵႂႃႇႁႃႁဵတ်းၵၢၼ်ႁႃၵိၼ်လဵင်ႉတွင်ႉ တီႈမိူင်းထႆးၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ ငိုၼ်းၶဝ်ႈပဵၼ်ႁိုဝ် ငိုၼ်းဢွၵ်ႇပဵၼ်ႁိုဝ် လွင်ႈတၢင်းယၢပ်ႇပဵၼ်ႁိုဝ် လႄႈၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းလႆႈႁၼ်ယူႇၼႆႉ ပဵၼ်ၶႅပ်းႁၢင်ႈမႂ်ႇၶႃႈၼႃႇ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2023 ၼၼ်ႉ ယူႇတီႈထိမ်းၶၢဝ်ႇ ၽူႈသိုဝ်ႇၶၢဝ်ႇထႆး PBS ၶႃႈၼေႃႈ လႆႈလူင်းပိုၼ်ႉတီႈသေလႄႈ ၵႂႃႇတွင်ႈၵႂႃႇထၢမ် ႁႅင်းၵၢၼ်ၶႃႈၼေႃႈ တီႈဢၼ်ပိူၼ်ႈႁပ်ႉၸၢင်ႈႁဵတ်းၵၢၼ်ၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈဝႃႈ ဢၼ်လူင်ပွင်ၸိုင်ႈၶဝ် တေပၼ်ငိုၼ်းၼၼ်ႉၶႃႈၼႃႇၼေႃႈ 1 ဝၼ်းၵႃႈၸၢင်ႈ မိူၼ်ၸိူင်ႉဝႃႈ ႁႂ်ႈပေႃႈလဵင်ႉၼၢႆးၸၢင်ႈၼႆႉ ၸၢႆႇပၼ်ငိုၼ်းၵႃႈၸၢင်ႈၵူၼ်းႁဵတ်းၵၢၼ် 1 ဝၼ်းလႂ် 450 ဝၢတ်ႇ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈၼႆႉ တၢင်းၾၢႆႇႁႅင်းၵၢၼ်ၶဝ်လၢတ်ႈဝႃႈ သင်ၸိူဝ်ႉၼင်ႇဝႃႈ လႆႈငိုၼ်းၵႃႈၸၢင်ႈ 1 ဝၼ်းလႂ် 450 ဝၢတ်ႇ ပေႃးၼႆၸိုင် ထၢမ်ဝႃႈ ၸွင်ႇပေႃးၵိၼ်ႁႃႉ။ ဢူဝ်ႇၶေႇ မၼ်းၵေႃႈတေပေႃးၵိၼ်ယူႇ မၼ်းတေပေႃးယူႇလွတ်ႈၵႂႃႇလႆႈယူႇၶႃႈ။ ၵူၺ်းၵႃႈဝႃႈ တႃႇတေငိုၼ်းလိူဝ်ၵဵပ်းတႄႉၵေႃႈ မၼ်းတိုၼ်းဢမ်ႇမီးယဝ်ႉၼႆဢေႃႈၼႃႇ။ တႃႇႁႂ်ႈမၼ်းပေႃးၵိၼ်လႆႈၼၼ်ႉၵေႃႈ လႆႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇတႄႉတႄႉၼႆၶႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈလဵဝ်ၼႆႉၼႆ ငိုၼ်းၵႃႈၸႂ်ႉၸၢႆႇ ၵႂႃႇၵုၼ်ႇ တၢင်းၵိၼ်တၢင်းယမ်ႉၸိူဝ်းၼႆႉ မၼ်းၶိုၼ်ႈၵူႈမဵဝ်း ဝႃႈၼင်ႇၼႆၼႆၶႃႈ။ မၢင်ၵေႃႉတီႈဢၼ်မီးလုၵ်ႈမီးလၢၼ်ၸိူဝ်းၼႆႉ ယိင်ႈၶႅၼ်းဢမ်ႇလူဝ်ႇဝႃႈၸိူင်ႉႁိုဝ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၼင်ႇဝႃႈ ပေႃးဝႃႈႁဝ်းၶႃႈမႃးတူၺ်း သင်ၸိူဝ်ႉၼင်ႇဝႃႈ ႁႅင်းၵၢၼ်ၼႆႉ လႆႈငိုၼ်းၵႃႈၸၢင်ႈ 1 ဝၼ်းလႂ် 450 ပေႃးၼႆၸိုင်ၼႆ မၼ်းတေၵိၼ်ၶဝ်ႈလႆႈ မွၵ်ႈ 1 ဝၼ်းလႂ်သွင်တႃ မိူၼ်ၸိူင်ႉဝႃႈ လႆႈပႅင်းၵိၼ်ပႅင်းၸႂ်ႉ ပႅင်းၸၢႆႇ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ မၢင်ၵေႃႉၼႆႉ တေႃႇတေပေႃးၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၵူၺ်း မၼ်းဢမ်ႇမီးငိုၼ်းၵဵပ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁႂ်ႈလီတႄႉၵေႃႈ ၶႂ်ႈႁႂ်ႈလူင်ပွင်ၸိုင်ႈမႂ်ႇၼႆႉၼႆ တူၺ်းႁၼ်ထိုင်ၼႂ်းတွၼ်ႈၼႆႉပႃးၼႆၶႃႈ။ ႁႅင်းၵၢၼ်ၼႆႉ 1 ဝၼ်းၼႆႉ လႆႈၵႃႈၼႆႉၼိုင်ႈ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ ၵႃႈယူႇၵႃႈၵိၼ် ၵႃႈၸႂ်ႉၸၢႆႇၸိူဝ်းၼႆႉ မၼ်းသမ်ႉၶိုၼ်ႈၵူႈမဵဝ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁႂ်ႈမၼ်းတဵမ်ထူၼ်ႈတႄႉၵေႃႈ မၼ်းၵေႃႈဢမ်ႇတဵမ်ထူၼ်ႈၼႆၼႃႇ။ မိူၼ်ၸိူင်ႉမၢင်ပွၵ်ႈမၢင်လႂ်ၼႆႉ ပေႃးဝႃႈဢမ်ႇမီးငိုၼ်းၵဵပ်းၼႆ ဢမ်ႇၸႂ်ႈ ဢမ်ႇမီးငိုၼ်းၵဵပ်း ဢမ်ႇမီးငိုၼ်းႁွမ်ဝႆႉသေဢိတ်း ၵိုင်ႇၵၢင်ႇယူႇဢမ်ႇလီၵိၼ်ဝၢၼ်မႃးလႄႈ ၸိူဝ်းၼႆႉၵေႃႈ မၼ်းၵေႃႈသမ်ႉတေယၢပ်ႇၽိုတ်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈတုၵ်းယွၼ်းႁႂ်ႈလူင်ပွင်ၸိုင်ႈၶဝ်ၼႆႉ ၸွႆႈတူၺ်းပၼ်ထိုင်ပႃးၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶႅပ်းႁၢင်ႈမႂ်ႇ ယဝ်ႉၵေႃႈပဵၼ်ၶေႃႈမုၼ်းမႂ်ႇ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈ တေလႆႈဝႃႈၸိူင်ႉႁိုဝ် ပႃႇတီႇၵၢဝ်ႈၵႆၼၼ်ႉၶႃႈၼေႃႈ ၶဝ်ၵေႃႈပၼ်ၶေႃႈမၼ်ႈၵႅၼ်ႇဝႆႉဝႃႈ သင်ၸိူဝ်ႉၼင်ႇဝႃႈ ပႃႇတီႇၶွင်ၶဝ်ၼႆႉ လႆႈပဵၼ်လူင်ပွင်ၸိုင်ႈမိူင်းထႆး ပေႃးၼႆၸိုင် ၶဝ်တေၶိုၼ်ႈပၼ်ၵႃႈႁႅင်း 1 ဝၼ်းလႂ်ၼႆႉ 450 ဝၢတ်ႇ ဝႃႈၸိူင်ႉၼႆၶႃႈဢေႃႈ။ 450 ဝၢတ်ႇ ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ၽူႈသိုဝ်ႇၶၢဝ်ႇၶဝ် ပိူၼ်ႈၵေႃႈလူင်းပိုၼ်ႉတီႈၵႂႃႇတွင်ႈထၢမ်ၼႃႇၼေႃႈ သင်ၸိူဝ်ႉၼင်ႇဝႃႈ လႆႈ 1 ဝၼ်း 450 ဝၢတ်ႇၼႆ မၼ်းၵေႃႈတေႃႇတေပေႃးယူႇပေႃးၵိၼ်ၵႂႃႇၼႆၶႃႈဢေႃႈ။ ႁႂ်ႈမၼ်းပေႃးလိူဝ်ၵဵပ်းဝႃႈသင်ဝႃႈၸိူင်ႉၼႆတႄႉၵေႃႈ လႅပ်ႈတေဢမ်ႇၸၢင်ႈၵဵပ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶွင်ၵိၼ်ၶွင်ယမ်ႉ ၵူႈသမ်ႇသႅၼ်းပိူင်ၼႆႉ ၵႃႈၶၼ်မၼ်းၶိုၼ်ႈမူတ်းယဝ်ႉဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ မိူၼ်ၸိူင်ႉဝႃႈ ပေႃးၼၼ်ၼႆ ၵႃႈႁႅင်း ၵူၼ်းၵႂႃႇႁဵတ်းၵၢၼ်မိူင်းထႆးၼႆႉသမ်ႉ ပိူၼ်ႈတေလႆႈ 1 ဝၼ်းၵႃႈႁိုဝ်ၼႆၼေႃႈ။ ၵူၺ်းၵႃႈ ဢၼ်ၼႆႉတႄႉၵေႃႈ ၼင်ႇႁိုဝ်ႁဝ်းၶႃႈတေတိူဝ်းလႆႈၶေႃႈမုၼ်းထႅင်ႈၼမ်လိူဝ်သေၼႆႉတႄႉၵေႃႈ ၶႃႈဝူၼ်ႉဝႃႈ ပီႈၼွင်ႉၶႃႈတီႈႁွတ်ႈတီႈမိူင်းထႆး ၶႅၼ်းတေႁူႉလီၶႃႈၼေႃႈဝႃႈ တီႈပီႈၼွင်ႉၶႃႈယူႇၼၼ်ႉ ပီႈၼွင်ႉၶႃႈလူးသမ်ႉ လႆႈၵႃႈၸၢင်ႈၵၼ်ၵႃႈႁိုဝ် 1 ဝၼ်းလႆႈၵႃႈႁိုဝ် 1 လိူၼ်လႆႈၵႃႈႁိုဝ် ၸိူင်ႉၼႆၵေႃႈ သျႄးၼႄၵၼ်လႆႈၼႆၶႃႈၼေႃႈ။ ဢၼ်တီႈၶႃႈ ဢၼ်ၸၢမ်းတွင်ႈထၢမ်လႄႈ လႆႈႁူႉလႆႈငိၼ်းမႃးၶႃႈၼႃႇ မၢင်ၵေႃႉ ငိုၼ်းၵႃႈၸၢင်ႈၼႆႉ လႆႈၼႆႉ ယင်းဢမ်ႇထိုင် 10,000 ၵွၼ်ႇၶႃႈဢေႃႈ။ မၢင်ၵေႃႉၼႆႉ လႆႈ 7,000 ၵူၺ်းၶႃႈၼႃႇ တေႃႇထိုင်မိူဝ်ႈလဵဝ်ၼႆႉၼႃႇ လႆႈ 7,000 8,000 ၸိူင်ႉၼႆၵူၺ်းဢေႃႈ။ မၢင်ၵေႃႉၵေႃႈလႆႈ 9,000 မၢင်ၵေႃႉၵေႃႈလႆႈ 10,000 ႁဵတ်းၸိူင်ႉၼႆၶႃႈၼႃႇ ၵူႈၵေႃႉ။ ဢူဝ်ႇၶေႇ ႁဝ်းၶႃႈမႃးဝူၼ်ႉတူၺ်းၶႃႈလႄႈၼေႃႈ သင်ၸိူဝ်ႉၼင်ႇဝႃႈ 1 လိူၼ်ၼႆႉ ႁဝ်းၶႃႈလႆႈငိုၼ်း 10,000 ၼႆလႄႈၼႃႇ ၵႃႈႁွင်ႈၼႆႉ မၼ်းလႆႈၶၢတ်ႇယူႇၶႃႈလူး။ မၼ်းၸႂ်ႈဝႃႈပဵၼ် မၼ်းၸႂ်ႈႁဝ်းမီးလိၼ် မီးႁိူၼ်းမီးယေး မၼ်းၸႂ်ႈၶႃႈၼႃႇၼေႃႈ။ ႁဝ်းၵေႃႈလႆႈၸဝ်ႈပိူၼ်ႈယူႇ လႆႈၶၢတ်ႇႁွင်ႈပိူၼ်ႈယူႇၼႆ တီႈဢေႇသုတ်းသုတ်းမၼ်း ၵႃႈႁွင်ႈၼႆႉ ႁဝ်းဝႃႈ 2,000 ၼႆၶႃႈလႄႈၼေႃႈ။ ၵႃႈႁွင်ႈၼႆႉ 2,000 ၵႃႈၵိၼ် ဢလူဝ်ႇ ၵႃႈၵိၼ်ၼႆႉ ၵူႈသမ်ႇသႅၼ်းပိူင်ၼႆႉ မၼ်းၵႃႈၼႃႇၶႃႈၼႃႇ။ ၶဝ်ႈသွႆးဢၼ်ဝႃႈ ၵူၺ်ႇတဵဝ်ႇဢၼ်ဝႃႈၼႆႉ 40 ၼႆႉ သမ်ႉဢမ်ႇၶႂ်ႈမီးဢေႃႈၶႃႈ။ မၼ်းပဵၼ် 50 ၶိုၼ်ႈၼိူဝ်ၶႃႈၼေႃႈ။ မိူဝ်ႈၵွၼ်ႇၼႆႉတႄႉၵေႃႈ မၼ်းတေပဵၼ် ဝၢၼ်ႇ 20 ဝၢတ်ႇ ဝၢၼ်ႇ 25 ႁဵတ်းၸိူင်ႉၼႆဢႃႈ။ ပိူၼ်ႈဢွၵ်ႇၶၢဝ်ႇဝႃႈ ထႅင်ႈဢိတ်းမႃးၼႆႉ ၶဝ်ႈသွႆးၵူၺ်ႇတဵဝ်ႇၸိူဝ်းၼႆႉ ၵႃႈၶၼ်မၼ်းၼႆႉ ထိုင်ၵႂႃႇ 50-60 ၼႆႉ မၼ်းၶႂ်ႈယုမ်ႇသေဢိတ်းၶႃႈၼႃႇ။ ဢမ်ႇပဵၼ်လႆႈလေႃႇ ဢမ်ႇပဵၼ်လႆႈယေႃႈၼႆ ပဵၼ်ၶေႃႈမုၼ်းတီႈလီ တူၵ်းဢူၵ်းတူၵ်းၸႂ်ၼႃႇ ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈ ၽွင်းယၢမ်းလဵဝ်တႄႉၵေႃႈ မၼ်းၵေႃႈထိုင်မႃးယဝ်ႉၶႃႈၼႃႇ။ ဝၢၼ်ႇ 50 60 70 ႁဵတ်းၼႆ ပေႃးပဵၼ်သဵင်ႈယႂ်ႇယႂ်ႇၼႆ ၶႅၼ်းၵႃႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈၵႃႈၵိၼ်ၼႆႉ ၶဝ်ႈသွႆး ၵူၺ်ႇတဵဝ်ႇ 1 ဝၢတ်ႇၼႆလႄႈၼေႃႈ 50 ဝၢတ်ႇ ႁဵတ်းၸိူင်ႉၼႆ 50 ဝၢတ်ႇၼႆ ပေႃးပဵၼ်ၵူၼ်းၸၢႆးမၢင်ၵေႃႉၼႆ 1 ဝၢတ်ႇၼႆ ၶဝ်ဢမ်ႇဢိမ်ႇၶႃႈၼႃႇၼေႃႈ။ 1 ဝၼ်းၼႆ သၢမ်တႃ ႁဝ်းဝႃႈ ၽတ်းၽဵင်ႇၶႃႈၼေႃႈ မၢင်ၵေႃႉတေၵိၼ်ၶဝ်ႈၼႆ ႁဝ်းဝႃႈၽတ်းၽဵင်ႇ 1 ဝၼ်းၼႆ သၢမ်တႃ ၵေႃႈ 1 တႃလႆႈ 50 ၼႆၶႃႈလႄႈၼေႃႈ ႁဝ်းဝႃႈ 1 ဝၼ်းၼႆ တူၵ်းယူႇ 150 150 150 ၼႆ ပေႃးဝႃႈ 1 လိူၼ်ၵေႃႈ ပဵၼ်ၵႂႃႇ 4,500 ၸွင်ႇမႅၼ်ႈၶႃႈ။ ၵႃႈၵိၼ်ၼႆႉ ဢၼ်ၼႆႉ တေႃႇၼိုင်ႈၵေႃႉၶႃႈၼႃႇ။ တွၼ်ႈတႃႇၵူၼ်းတီႈမီးလုၵ်ႈမီးလၢင်းၼႆႉ ၶႅၼ်းတေထႅင်ႈၵႃႈလုၵ်ႈၵႃႈလၢင်းထႅင်ႈ ဢၼ်ၸိူင်ႉၼႆႁေ ပေႃးယဝ်ႉၵေႃႈ ၵႃႈၾူၼ်း ႁဝ်းဝႃႈ ၵႃႈၾူၼ်း ၵႃႈဢိၼ်ႇထိူဝ်ႇၼႅတ်ႉၼႆလႄႈၼေႃႈ 1 လိူၼ် 500 ၼႆလႄႈ ႁဝ်းဝႃႈ 500 ၶႃႈၼေႃႈ။ ပေႃးယဝ်ႉၵေႃႈ ၵႃႈၼမ်ႉမၼ်းလူတ်ႉ ၵႃႈၼမ်ႉမၼ်းၵႃး မၢင်ၵေႃႉၵေႃႈ တေၸႂ်ႉလူတ်ႉယူၼ်း မၢင်ၵေႃႉတေၸႂ်ႉလူတ်ႉၶိူင်ႈ ႁဝ်းဝႃႈ ဝႆႉၽတ်းၽဵင်ႇ 1,000 ၼႆလႄႈၼေႃႈ ၵႃႈၼမ်ႉမၼ်းၼႆၶႃႈၼႃႇ။ ဢၼ်ၼႆႉႁေ ပေႃးယဝ်ႉၵေႃႈ ႁဝ်းမႃးထႅင်ႈ ၵႃႈၶိူင်ႈၸႂ်ႉၶူဝ်းတိုဝ်း မိူၼ်ၸိူင်ႉၼင်ႇ ဢၼ်လၢင်ႉၼႃႈႁႃႉ ဢၼ်သီၶဵဝ်ႈႁႃႉ သပႄႇသၶူဝ်း သင်သင်ႁႃႉ လႄႈၸိူင်ႉၼႆ ႁဝ်းဝႆႉလိူၼ်လႆႈ 500 ၵူၺ်းၵွၼ်ႇၶႃႈၼႃႇ ၵူႈၵေႃႉ 500 ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမီးၵႃႈႁွင်ႈ ၵႃႈၵိၼ် ၵႃႈၾူၼ်း ၵႃႈၼမ်ႉမၼ်း ၵႃႈၸႂ်ႉတိုဝ်း ၵူႈလွင်ႈလွင်ႈၼႆၶႃႈၼေႃႈ။ လိူဝ်ၼၼ်ႉ တေမီးၵႃႈဢီႈသင်ထႅင်ႈ မၢင်ၵေႃႉတေၶိုၼ်ႈႁဵၼ်းၵေႃႈ တေမီးထႅင်ႈ ၵႃႈႁဵၼ်းၸိူင်ႉၼႆၶႃႈၼႃႇ။ ၵႂႃႇ မၼ်းၵႂႃႇၵႃႈႁိုဝ်ၶႃႈၼႆႉ မၼ်းၵႂႃႇၵႃႈႁိုဝ်ယဝ်ႉၶႃႈၼေႃႈ။ 4,500 4,500 1,600 6,500 7,000 8,000 8,500 ႁူမ်ႈၵႃႈၸႂ်ႉၸၢႆႇတင်းမူတ်းၵေႃႈ တေမွၵ်ႈ 8-9,000 ၸိူဝ်းၼႆႉၶႃႈ ၵူႈၵေႃႉ 8-9,000 ၼႆႉ ဢူဝ်ႇၶေႇ ႁဝ်းဝႃႈ 9,000 ၼႆလႄႈၼေႃႈ ႁူမ်ႈၵႃႈၸႂ်ႉၸၢႆႇၼႆႉၶႃႈၼႃႇ။ ဢၼ်ၼႆႉၼႆႉ ပဵၼ်ဢၼ်တီႈ ပႅင်းၵိၼ်ပႅင်းၸႂ်ႉပႅင်းၸၢႆႇဢဝ်ၶႃႈၼႃႇ။ မိူၼ်ၼင်ႇမၢင်ၵေႃႉ တေလႆႈၸႂ်ႉၵိၼ်ၼမ်ႉႁႃႉ သင်ႁႃႉၼႆ ၸိူဝ်းၼႆႉၵေႃႈ တေမီးငိုၼ်းမႃးထႅင်ႈၼၼ်ႉၶႃႈၼေႃႈ။ ငိုၼ်းၵႃႈၸႂ်ႉၸၢႆႇမႃးထႅင်ႈ ႁဝ်းဝႃႈ ၵႃႈၸႂ်ႉၸၢႆႇတင်းမူတ်းၼႆႉ 9,000 ၼႆလႄႈၼေႃႈ။ ပေႃးဝႃႈငိုၼ်းလိူၼ်ႁဝ်းၶႃႈလႆႈ 10,000 ၼႆၵေႃႈ 1 လိူၼ်ၼႆႉ ႁဝ်းလိူဝ် 1,000 ၵူၺ်းၶႃႈၼႃႇ။ ဢၼ်လႆႈၵဵပ်း 1 လိူၼ်လႆႈ 1,000 ၼႆႉ ယင်းသွၼ်ႇဝႃႈၵႂၢမ်းလီ မၢင်ၵေႃႉၼႆႉ ဢမ်ႇလႆႈၵဵပ်းသေဢိတ်း ႁဵတ်းၸိူင်ႉၼႆၵေႃႈမီး။ ၵမ်းၼႆႉ ပေႃးဝႃႈထိုင် 1 ပီမႃး 1 ပီႁႃႉ 2 ပီႁႃႉၼႆႉ ပိူၼ်ႈတေတေႃႇဝတ်းဝႆႉ ဢမ်ႇၸႂ်ႈၶႃႈ။ ၵႃႈဝတ်းဝႆႉထႅင်ႈ ငိုၼ်းဢၼ်ၵဵပ်းႁွမ်တွမ်ၸူးၼႆႉၵေႃႈ ၵုမ်ႇၵႂႃႇပဵၼ်ၵႃႈဝတ်းဝႆႉၼႆ။ ၵႃႈဝတ်းဝႆႉၵေႃႈ ၸိူင်ႉတီႈႁဝ်းၶႃႈႁူႉၵၼ်ၶႃႈၼေႃႈ မိူဝ်ႈလဵဝ်ၼႆႉၼႆႉ မၼ်းၵေႃႈ လႆႈပၼ်ငိုၼ်းၼမ်မၼ်းၶႃႈၼေႃႈ။ မၢင်ၵေႃႉၵေႃႈ 7-8-9,000 မၢင်ၵေႃႉ 10,000 ပၢႆႁႃႉ သင်သင်ႁႃႉ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ၵႃႈဝတ်းၵႃႈဝႆႉႁေ ၵႃႈၵိၼ်ၵႃႈယႅမ်ႉႁေ ဢၼ်ၼႆႉၵေႃႈ ၵႃႈၸႂ်ႉၸၢႆႇ ၽဝၸၢတ်ႈပၢၼ် ႁႅင်းၵၢၼ်ယၢၼ်မိူင်းၼႆၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးၶႃႈ လႆႈႁူႉဝႃႈ ၵႂႃႇမိူင်းထႆးၼႆႉ မၼ်းၵေႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ ပေႃးဢမ်ႇမီးဝတ်းဝႆႉၼႆ ယိင်ႈၶႅၼ်းၼႃႇယဝ်ႉၼႆၼၼ်ႉၶႃႈၼႃႇၼေႃႈ။ ၵႂႃႇလႂ်မႃးလႂ်ၵေႃႈ ဢမ်ႇထၢင်ႇႁၢင်ႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉ ႁဝ်းၶႃႈမီးဝတ်းဝႆႉႁေ ယဝ်ႉၵေႃႈ ႁဝ်းၶႃႈလႆႈၵူၼ်း ႁဝ်းၶႃႈလႆႈပဵၼ်ၵူၼ်းႁဵတ်းၵၢၼ် လႆႈႁဵတ်းၵၢၼ်ၼႃႇၼေႃႈ။ ငိုၼ်းလိူၼ် 10,000 ငိုၼ်းလိူၼ် 10,000 ၼႆႉ ဢမ်ႇဢေႇ ယဝ်ႉၵေႃႈ ဢမ်ႇၼမ်ၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မၢင်ၵေႃႉၼႆႉ ယင်းဢမ်ႇလႆႈလူးၵႂႃႇၼႆၶႃႈ။ မၢင်ၵေႃႉၼႆႉ ယင်းဢမ်ႇလႆႈထိုင် 10,000 ၶႃႈၼႃႇ။ မၢင်ၵေႃႉၵေႃႈ တေလႆႈ 10,000 ပၢႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မီးၵႃႈၸႂ်ႉၸၢႆႇဢီႈသင်ထႅင်ႈ ၽဝၸၢတ်ႈပၢၼ်ပီႈၼွင်ႉၶႃႈလူး သမ်ႉပဵၼ်ၸိူင်ႉႁိုဝ် ၶႂ်ႈဢုပ်ႇၶႂ်ႈလၢတ်ႈ ၶႂ်ႈၶႆႈၼႄၵၼ် ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈသျႄးၼႄၵၼ်လႆႈယူႇၼႆၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇတီႈဝႃႈၵႂႃႇၼၼ်ႉၼေႃႈၶႃႈၼႃႇ မၼ်းလီမႆႈၸႂ်တႄႉတႄႉၶႃႈ။ ဢေႃႈ လၢႆပႃႈလၢႆၾၢႆႇ ၵႃႈၵုၼ်ႇၵႃႉတၢင်းၶၢႆၼႆႉ မၼ်းၶိုၼ်ႈၼႃႇဝႃႈ ၵႃႈႁႅင်းသမ်ႉ ၸိူင်ႉဝႃႈၼၼ်ႉၼႃႇ ငိုၼ်းၶဝ်ႈလႄႈငိုၼ်းဢွၵ်ႇၼႆႉ မၼ်းၶႂ်ႈငၢမ်ႇၵၼ်ၼႆ။ မၢင်ၵေႃႉတီႈမီးလုၵ်ႈမီးလၢင်း လုၵ်ႈၵႂႃႇၶိုၼ်ႈႁူင်းႁဵၼ်းၼႆတႄႉၵေႃႈ ယိင်ႈၶႅၼ်းဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၼေႃႈ။ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈၼေႃႈ။ မႂ်ႇသုင်ၶႃႈ။